သုင်ၶႃႈ မႂ်ႇသုင်ပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ ၶႂ်ႈမႃးလၢတ်ႈၼႄလွင်ႈ ၸိူဝ်းဢၼ်တေႃႇဝႆႉႁဵတ်းၵၢၼ်ယဝ်ႉ ပႆႇလႆႈႁဵတ်း CI ၼၼ်ႉၼႃႇ ပိူၼ်ႈၶၢႆႉလၢႆႈပၼ် တေႃႇပေႃးထိုင်လိူၼ်ထီႉ 7 ၼႆဝႃႈၼေႃႈ။ ၸိူဝ်းဢၼ်ႁဵတ်းဝတ်ႉမႂ်ႇႁမ်ႉ တေလႆႈယိုၼ်ႈ CI လႆႈၼၼ်ႉႁမ်ႉ မွၵ်ႈလိူၼ်ထီႉ 6 ၼႆၶႃႈဝႃႈၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶႃႈ ပေႃးယုမ်ႇယမ်တၢင်းၶႃႈၼႆ ၵပ်းသိုပ်ႇတွင်ႈထၢမ်မႃးလႆႈၶႃႈၼေႃႈ။ သူၼ်ႇတၢင်းၶႃႈၼႆႉ CI ၼႆႉ ၶႃႈယုမ်ႇယမ်လႆႈႁူဝ်ပၢၵ်ႇတဵမ်ၼေႃႈ၊ လႆႈၶဝ်ႈဝႆးၶႃႈ။ ၵမ်ႈၼမ်ၵူၼ်းမႃးႁဵတ်းတၢင်းၶႃႈ။ ယဝ်ႉၵေႃႈ ဢၼ်ၶႃႈၶႂ်ႈလၢတ်ႈတႄႉ ၸိူဝ်းဢၼ်မႃးႁဵတ်းၽၢတ်ႉသပွတ်ႉတၢင်းၶႃႈၵေႃႈလီ တီႈဝီႇသႃႇၵေႃႈလီၼႆႉ မိူဝ်းၼႃႈ 5-6 မႃး ၶႃႈတေလႅပ်ႈသူင်ႇၵႅပ်ႉပၼ်ၼေႃႈ။ မိူၼ်ၼင်ႇမိူဝ်ႈပူၼ်ႉမႃးၼႆႉ ၶႃႈသူင်ႇပၼ်တၢင်းပၢႆသၼီး တွၼ်ႈတႃႇၵုင်းထဵပ်ႈၵူၺ်းၶႃႈၼေႃႈ။ ၶႃႈသူင်ႇပၼ်တၢင်းပၢႆသၼီးၼႆႉ ၽၢတ်ႉသပွတ်ႉၼႆႉ ထုၵ်ႇၵူၼ်းဢၼ်ၵႂႃႇသူင်ႇမၼ်းၼၼ်ႉ ဢဝ်ပႅတ်ႈႁေ ယဝ်ႉၵေႃႈ ၵႂႃႇသူင်ႇပၼ်သွင်းပဝ်ႇလႄႈသင် ၼၼ်ႉၵေႃႈ သူင်ႇပၼ်ဢေႇၵသၢၼ်တၢင်းၼႂ်းၵူၺ်းၼႃႇ။ ၼႆႉၶႃႈလႆႈသုမ်းငိုၼ်းသုမ်းတွင်းယွၼ်ႉမၼ်းၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶႃႈၼေႃႈ ၽႂ်ၵေႃႈဢမ်ႇၶႂ်ႈပဵၼ်ၸႃႉ။ ႁဝ်းၵႂႃႇသူင်ႇၽၢတ်ႉသပွတ်ႉပၼ်သူၼႃႇ ႁဝ်းၵေႃႈသူင်ႇ ၶဝ်ႁွင်ႉဝႃႈ ၽႅၵ်ႉ ဢၼ်ၼၼ်ႉၵေႃႈ ၶေႇလီႇၼႆၸႃႉ ၵႂႃႇၸိူင်ႉၼႆ ႁဝ်းသူင်ႇၸိူင်ႉၼႆ။ ပေႃးႁဝ်းသူင်ႇၸိူင်ႉၼႆယဝ်ႉၼႃႇ ဢၼ်ပေႃးရိသတ်းပၢႆတၢင်းပိူၼ်ႈၵေႃႈဢမ်ႇႁဵတ်း ပေႃးရိသတ်းတွၼ်ႈတၢင်းပိူၼ်ႈၵေႃႈဢမ်ႇႁဵတ်း ဢၼ်ပဵၼ်ၵူၼ်းသူင်ႇမၼ်းၼၼ်ႉ ဢဝ်ၵႂႃႇပႅတ်ႈ ဢမ်ႇႁူႉတေဢဝ်ၵႂႃႇႁဵတ်းသင် ၶႃႈၵေႃႈဢမ်ႇပွင်ႇၸႂ်။ ၵွပ်ႈၼၼ်လႄႈ ယွၼ်းလၢတ်ႈဝႆႉဝီႇတီႇဢူဝ်ႇႁူဝ်ၼႆႉ။ ထႅင်ႈလွင်ႈၼိုင်ႈ ၸိူဝ်းဢၼ်ပဵၼ်ၽူႈသူင်ႇၵၢၼ်ၼၢႆးၼႃႈၶႃႈ ပေႃးပဵၼ်ၽၢတ်ႉသပွတ်ႉ မိူဝ်းၼႃႈ 5-6 မႃး ၶႃႈတေဢမ်ႇသူင်ႇပၼ်။ ယဝ်ႉၵေႃႈ ဢၼ်ၶႃႈႁပ်ႉလၢႆးငၢၼ်းတူဝ် 220 သူင်ႇၽၢတ်ႉသပွတ်ႉမႃး ၶိုၼ်းသူင်ႇၽၢတ်ႉသပွတ်ႉပၼ်ၸိူဝ်းၼႆႉ ၶႃႈၵေႃႈတေလိူၵ်ႈႁဵတ်းဢႃႈ။ ၶႃႈတေဢမ်ႇႁပ်ႉဢႃႈ လၢႆးငၢၼ်းတူဝ် ဢၼ်သူင်ႇၽၢၼ်ႇၼၼ်ႉၼႃႇ။ ယွၼ်ႉပိူဝ်ႈဝႃႈ ဢၼ်ၸိူင်ႉၼႆၼႆႉ ၶႃႈၶႂ်ႈဝႃႈ ၼိုင်ႈၼႂ်းႁဵင်ၶႃႈၼေႃႈ ၶႃႈၺႃး ပီၼႆႉ ၶႃႈၺႃးၵိၼ်သွင်ၵေႃႉၼေႃႈ သူင်ႇၽၢတ်ႉသပွတ်ႉၵႂႃႇထိုင်သွင်းပဝ်ႇၵေႃႈ ၽၢတ်ႉသပွတ်ႉ ၵူၼ်းၵႂႃႇသူင်ႇ ဢၼ်ပဵၼ်ၵူၼ်းသူင်ႇၶွင်ၼၼ်ႉ ဢဝ်ပႅတ်ႈ။ ၵမ်းၼႆႉ ပေႃးႁဝ်းထူဝ်းတၢမ်းၵႂႃႇၼႆ ဢၼ်ပဵၼ်ငဝ်ႈပေႃးရိ ဢၼ်ပဵၼ်ပၢႆပေႃးရိသတ်းၼၼ်ႉဝႃႈ ပိူၼ်ႈလိုပ်ႈဢွၵ်ႇဢႃႈ မၢႆၽူင်းၶဝ်ၵပ်းသိုပ်ႇဢမ်ႇလႆႈ ၸႃႉၵေႃႈ ၸိူင်ႉၼႆ ႁဝ်းၵေႃႈဢမ်ႇၸၢင်ႈတၢင်ႇတၢင်းၽိတ်းၽႂ် ဢၼ်ပဵၼ်ႁဝ်းႁမ်ႉလႆႈတိူဝ်ႉ ၸိူင်ႉၼႆ။ ထႅင်ႈလွင်ႈၵေႃႈ ပီႈၼွင်ႉႁဝ်းၶဝ် ၸၢမ်းဝူၼ်ႉတူၺ်း ၶေႃႈၵႂၢမ်းဢၼ်ၶႃႈတေလၢတ်ႈၼႆႉ ပေႃးပီႈၼွင်ႉၶဝ်တေၵႂႃႇတေႃႇဝီႇသႃႇတၢင်ႇတီႈ ၽၢတ်ႉသပွတ်ႉတၢင်ႇတီႈၼႆႉ ပေႃးပဵၼ်တွၼ်ႈတႃႇတူဝ်ၸဝ်ႈၵဝ်ႇၼႆႉ ပိူၼ်ႈတေႁႂ်ႈမႃးဢဝ်ႁင်းၵူၺ်း ပေႃးႁၢႆၼႆႉ ပိူၼ်ႈတေလႆႈဢဝ်ပုၼ်ႈၽွၼ်း။ ၸိူဝ်းဢၼ်မႃးႁဵတ်းၽၢတ်ႉသပွတ်ႉတီႈၶႃႈၼႆႉ ပေႃးယူႇၼႂ်းၵုင်းထဵပ်ႈ ၶႃႈတေသူင်ႇၵႅပ်ႉပၼ် ၵႃႈၵႅပ်ႉမၼ်းသူဢွၵ်ႇၼႃႇ။ ယွၼ်ႉပိူဝ်ႈဝႃႈ မိူဝ်ႈပူၼ်ႉမႃးၼၼ်ႉ ႁဝ်းၶႃႈၸႂ်ယႂ်ႇ လႆႈၵိၼ်ဢိတ်းဢွတ်း ၵႃႈသူင်ႇၼႆႉ တေတူၵ်း 37 ဝၢတ်ႇ ယဝ်ႉၵေႃႈ လႆႈၵႃႈပၢႆတၢင်းတီႈလိူဝ်ၼႆႉၼေႃႈ။ ၵွပ်ႈပိူဝ်ႈၼၼ်လႄႈ ၼိုင်ႈၼႂ်းႁဵင်ၼႆႉ ၺႃးၵႂႃႇသွင်ၵေႃႉၼႆႉ တိူဝ်ႉၶိုၵ်ႉႁႅင်းတႄႉတႄႉၶႃႈ။ မိူဝ်ႈပူၼ်ႉမႃး ႁမ်ႉမႃးၼင်ႇသွင်ၵေႃႉၼႆႉ ႁမ်ႉၶဝ်ယိုၼ်ႈတေႃႇဝတ်ႉ ယိုၼ်ႈႁဵတ်းဝတ်ႉမႂ်ႇ ႁမ်ႉတၼ်းၼႃႇၶႃႈ။ ၼႆႉၵေႃႈ ၶႃႈပေႃးသုမ်းဢဝ် 4000 ၵမ်းၼႆႉ ၶိုၼ်းသုမ်း ၶိုၼ်းသုမ်းလွင်ႈၼႆႉ ၼိုင်ႈၼႂ်းႁဵင်ၼၼ်ႉၼႃႇ မႃးၺႃးတီႈဢၼ် ၵူၼ်းတီႈဢၼ်ၶႃႈဢဝ်တူၵ်းလူၼ်ႇႁေ ယဝ်ႉၵေႃႈ လႆႈႁဵတ်းပၼ် VIP ထႅင်ႈ ႁဵတ်းဝတ်ႉမႂ်ႇပၼ်ထႅင်ႈ ႁဵတ်းဝတ်ႉမႂ်ႇ ၵမ်းၼႆႉ ၽိူဝ်ႇသူင်ႇ ထိုင်သူင်ႇၽၢတ်ႉသပွတ်ႉၵႂႃႇၼႆၵေႃႈ မႃးၺႃးသွင်ၵေႃႉသၢမ်ၵေႃႉလဵဝ်ၼႆတႄႉ တင်းၵၼ်ၵူၵ်ႉၶႃႈၼေႃႈ။ ၼႆၵေႃႈ ၶႃႈၵေႃႈလၢတ်ႈၵႂႃႇ တီႈပဵၼ်တူဝ်တႅၼ်းၶႃႈ ႁႂ်ႈႁၢၼ်သၢမ်ၼႆၼေႃႈ။ ပုင်ႇတႅၵ်ႈၵႃႈတေႃႇ ၵႃႈႁဵတ်း ၶႃႈႁဵတ်းပၼ်ဝတ်ႉမႂ်ႇၶဝ် ႁဵတ်းၽၢတ်ႉသပွတ်ႉၼႆႉ 7,000 ၼႆၵေႃႈ ႁၢၼ်သၢမ် သဵင်ႈ 7,000 ၼႆ ႁဝ်းသၢမ်ၵေႃႉ ဢွၵ်ႇၵေႃႉၶိုင်ႈၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၽၢၼ်ႇတူဝ်တႅၼ်းၼၢႆးၼႃႈ ၼႆႉ ပေႃးမၢင်မဵဝ်း ပေႃးမၼ်းၽၢၼ်ႇတီႈၶႃႈ ၶႃႈတေလႆႈသုမ်းၼႆ ၶႃႈၵေႃႈယွမ်းသုမ်းပၼ်။ ၼႆႉမၼ်းလူၺ်ႈၵႂႃႇထိုင်ပၢႆတၢင်းဢႃႈ ပိူၼ်ႈဢဝ်ၵႂႃႇ ၶႃႈၵေႃႈဢမ်ႇႁူႉဝႃႈ ပိူၼ်ႈတေဢဝ်ၵႂႃႇႁဵတ်းသင် ၽၢတ်ႉသပွတ်ႉ မၼ်းၵေႃႈဢမ်ႇၸႂ်ႈၶွင်ၶဝ်။ ယဝ်ႉၵေႃႈ ၵူၼ်းၶပ်းမေႃႇတေႃႇသၢႆႇၵေႃႈ ဢမ်ႇႁူႉတေဢဝ်ၵႂႃႇႁဵတ်းသင်ၼႆ။ ၼႆႉၶႃႈၶႂ်ႈလၢတ်ႈၼႄတႄႉၵေႃႈ တၼ်းတႃႇပီႈၼွင်ႉဢၼ်တႆး ဢၼ်ယူႇၼႂ်းမိူင်းထႆးတင်းမိူင်းၶႃႈၼေႃႈ။ ပေႃးသူင်ႇၶွင်မိူဝ်ႈလဵဝ်ၼႆႉ ပိူၼ်ႈၵႆႉလၵ်ႉၵႄႈတူၺ်းၶႃႈၼႃႇ။ ပေႃးတေသူင်ႇငိုၼ်းသူင်ႇၶမ်းပၼ်ၵၼ် ၸွင်ႇမိူဝ်ႈၼၼ်ႉၼႆႉ မၼ်းလႆႈဢဝ်ၼႃႇ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈဢဝ်ဝီႇတီႇဢူဝ်ႇၼႆႉ ပဵၼ်တွၼ်ႈသွၼ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ၽႂ်ယုမ်ႇၵေႃႈ ၵူတ်းထုၵ်ႇၸႂ်ပၼ်ၶႃႈၼေႃႈ။ ၽႂ်ဢမ်ႇယုမ်ႇၵေႃႈ ၶႂ်ႈယဝ်ႉဢႃႈ သုမ်းၵေႃႈဢမ်ႇၸႂ်ႈငိုၼ်းၶွင်ၶႃႈ ဢမ်ႇၸႂ်ႈပဵၼ်ၶွင်သူ သုမ်းၵေႃႈဢမ်ႇၸႂ်ႈပုၼ်ႈၵဝ်ၶႃႈ ဢၼ်ၵဝ်ၶႃႈလႆႈယၢမ်ႈသုမ်းမႃး ယၢမ်ႈထူပ်းၺႃးမႃး ႁႂ်ႈမႃးလၢတ်ႈၼႄၼႃႇ။ ယဝ်ႉၵေႃႈ မိူဝ်ႈပူၼ်ႉမႃး ဢူၺ်းၵေႃႉၶႃႈ သူင်ႇပႆႁဵတ်းၵၢၼ်ၵႂႃႇ ၶဝ်ၵဵပ်း ႁဝ်းၶႃႈႁဵတ်းၵဵပ်းငိုၼ်းပၢႆတၢင်းၼႃႇ ၶဝ်ဢမ်ႇယူႇႁိူၼ်း ၶဝ်ဢူၼ်းငိုၼ်းမႃးၼႃႇ ပိူၼ်ႈဢဝ်ၵွင်ႇပိုတ်ႇပႅတ်ႈ ႁႂ်ႈဢဝ်ၵႂႃႇပႅတ်ႈၼႃႇ ထၢင်ႇဝႃႈပဵၼ်ငိုၼ်းပဵၼ်ၶမ်းၼႆၼႃႇ။ ၼႆႉၵေႃႈ ႁဝ်းၶႃႈယၢမ်ႈၺႃးမႃး။ ယဝ်ႉၵေႃႈ မိူဝ်ႈႁဵတ်းဝတ်ႉသီၶျၢမ်းၽူးၼၼ်ႉၵေႃႈ တူဝ်တႅၼ်းၶႃႈ သူင်ႇၵႂႃႇပၼ်ၶဝ် ၵမ်းၼႆႉ ႁမ်ႉမိူဝ်းသူင်ႇၵွင်ႇပဝ်ႇၵေႃႈ ဝတ်ႉသီၶျၢမ်းၽူးၵေႃႈ ဢမ်ႇထိုင် ၸိူင်ႉၼႆၵေႃႈ ႁဝ်းၶႃႈၵေႃႈၺႃးမႃး ၺႃးၸဵပ်း မိူဝ်းၼႃႈ 56 ၼႆႉ ႁဝ်းၶႃႈတေႁဵတ်းဝတ်ႉမႂ်ႇၼႂ်းတၢင်းႁဝ်းၼႆႉ ပေႃးၵႂႃႇၸႃႉ ယွၼ်ႉပိူဝ်ႈဝႃႈ ပေႃးပဵၼ်ဢေႇၵသၢၼ်တႄႉ ႁဝ်းၶႃႈတိုၵ်ႉသူင်ႇပၼ် ႁဝ်းၶႃႈၵဵပ်း ၼိုင်ႈၵေႃႉၼႆႉ 50 ဝၢတ်ႇ၊ ပေႃးပဵၼ်ၽၢတ်ႉသပွတ်ႉ 100 ဝၢတ်ႇၼႃႇ။ မၼ်းတဵမ်ၵူမ်ႈဢႃႉ မၼ်းတုမ်ႉတိူဝ်ႉႁႅင်းၼႃႇ။ တင်ႈတႄႇႁဵတ်းမႃးၼႆႉ မႃးၺႃးပီၼႆႉ တုမ်ႉတိူဝ်ႉသွင်ၵေႃႉၵမ်းလဵဝ်ၼႃႇ။ ၵွပ်ႈၼၼ်လႄႈ ယွၼ်းဢဝ်ဝီႇတီႇဢူဝ်ႇၼႆႉလႄႈ ၽၢၵ်ႇလၢတ်ႈထိုင် ပီႈတီႈၵႆၼွင်ႉတီႈၸမ် တွၼ်ႈတႃႇၵူၼ်းတင်းၼမ်ၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉႁဝ်းၶႃႈ ၽႂ်ယုမ်ႇၼႆၵေႃႈ ၽႂ်ႁဵတ်းၽၢတ်ႉသပွတ်ႉတၢင်းႁဝ်းၼႆၵေႃႈ မိူဝ်းၼႃႈမႃး ႁဝ်းတေၶတ်းၸႂ်လၢတ်ႈ။ ပေႃးယူႇၵုင်းထဵပ်ႈ ႁဝ်းတေၶတ်းၸႂ်သူင်ႇၵႅပ်ႉပၼ်၊ ပေႃးဢမ်ႇယွမ်းႁႂ်ႈသူင်ႇၵႅပ်ႉၼႆၵေႃႈ တေႁႂ်ႈမႃးဢဝ်ၼႃႇ တီႈပေႃႇရိသတ်းႁဝ်းၼႃႇ ၽၢတ်ႉသပွတ်ႉၼႃႇ မၼ်း ပေႃးပဵၼ်ၼႆမႃး ႁဝ်းၶႃႈ တိူဝ်ႉၶိူၵ်ႈႁႅင်းၼႃႇၼေႃႈ။ ယဝ်ႉၵေႃႈ တၢင်ႇၽၢႆႇၵေႃႈတၢင်ႇ ဢူဝ်ႇၶေႇ ၶႅမ်ႉလႅပ်ႈၼၼ်ႉၼႃႇၼေႃႈ။ မီးလွင်ႈႁၼ်ၸႂ်ၼိူဝ်ၵၼ် ၵေႃႈမီးလွင်ႈပိူင်ႈၸႂ်ၼိူဝ်ၵၼ်။ ယွၼ်ႉဢဝ်ဝီႇတီႇဢူဝ်ႇဢၼ်ၼႆႉႁႄလႄႈ ၽၢၵ်ႇလၢတ်ႈထိုင် ပီႈၼွင်ႉႁဝ်းၶႃႈ ၸိူဝ်းဢၼ်ၶႂ်ႈသူင်ႇၽၢတ်ႉသတူႇၼႆႉ မိူဝ်ႈလဵဝ်ၼႆႉ သူင်ႇၽၢတ်ႉသတူႇဝႃႈ သူင်ႇၸႃႇတႅၵ်ႈၼႆႉ မၼ်းပေႃးမီးၵႂၢမ်းထၢင်ႇႁၢင်ႈ မိူၼ်မိူဝ်ႈၵူႈပွၵ်ႈၼႃႇၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပၢႆႉပၢႆး။